မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 19 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းသုၵ်း။ ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းၾိင်ႈၾႃႉရႃႇသီႇလႄႈ ယေႃးၵႃႇတၢင်းပဵၼ် ဢၼ်ၸၢင်ႈမႃးၽွင်းၶိင်ႇၶၢဝ်းယၢမ်းၼႆႉၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ မႃးထွမ်ႇတူၺ်း ၶၢဝ်ႇငၢဝ်းလွင်ႈၾိင်ႈၾႃႉရႃႇသီႇၵွၼ်ႇၶႃႈၼေႃႈ။ ဝူင်ႈဝၢင်းၼႆႉ ၾိင်ႈၾႃႉလႅၵ်ႈလၢႆႈၶႃႈၼႃႇ။ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 12 ပီ 2025 ၼႆႉ ယူႇတီႈႁွင်ႈၵၢၼ်လူင်ၾၢႆႇၾိင်ႈၾႃႉရႃႇသီႇ တီႈၼႂ်းမိူင်းၸိုင်ႈထႆး လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ၼႂ်းဝၼ်းထီႉ 19 တေႃႇထိုင်ဝၼ်းထီႉ 24 လိူၼ်ထူၼ်ႈ 12 ပီ 2025 ၼႆႉ မိူင်းထႆးပွတ်းတွၼ်ႈၼိူဝ်ၼႆႉ တေတိူဝ်းၵတ်းမႃးၼႆၶႃႈဢေႃႈ။ တွၼ်ႈတႃႇမိူင်းထႆးပွတ်းတွၼ်ႈတႂ်ႈတႄႉၵေႃႈ မီးၾူၼ်တူၵ်းယူႇ ၵူၺ်းၵႃႈဝႃႈ ၾူၼ်တႄႉၵေႃႈ မီးတိုဝ်ႉတၢင်းတီႈတေၸၢင်ႈလူတ်းယွမ်းယူႇၼႆၶႃႈဢေႃႈ။ တွၼ်ႈတႃႇပီႈၼွင်ႉၶႃႈ တီႈႁဵတ်းၵၢၼ်ၸွမ်းၾင်ႇပၢင်ႇလၢႆႇ ဢမ်ႇၼၼ်ၵေႃႈ ပဵၼ်ၵူၼ်းဢွၵ်ႇႁိူဝ်းလႄႈ ၸိူဝ်းၼႆႉၼႆၵေႃႈ ႁႂ်ႈလႆႈသတိ လွင်ႈၼမ်ႉၶိုၼ်ႈၼမ်ႉလူင်းၼႆၶႃႈၼႃႇ။ ၼမ်ႉပၢင်ႇလၢႆႇ မၢင်ပိုၼ်ႉတီႈၼႆႉ တေၸၢင်ႈမီးၶွၼ်ၼမ်ႉၶိုၼ်ႈသုင် 1 ထိုင် 2 မဵတ်ႉၼႆၶႃႈ။ ပိုၼ်ႉတီႈဢၼ်မီးၾူၼ်ၼၼ်ႉသမ်ႉ ၶွၼ်ၼမ်ႉၸၢင်ႈသုင်ထိုင် 2 မဵတ်ႉ ၶိုၼ်ႈၼိူဝ် ႁဵတ်းၸိူင်ႉၼႆၶႃႈဢေႃႈ။ ၵွပ်ႈၼၼ်လႄႈ ယွၼ်းႁႂ်ႈပီႈပီႈၼွင်ႉၼွင်ႉႁဝ်းၶႃႈ ဢၼ်ယူႇဝႆႉတီႈမိူင်းထႆးပွတ်းတွၼ်ႈၼိူဝ် ပႃးၸဵမ်ပီႈၼွင်ႉႁဝ်းၶႃႈ ၸိူဝ်းယူႇတီႈၼႂ်းမိူင်းတႆးၶႃႈၼေႃႈ ႁႂ်ႈလႆႈလုမ်းလႃးတူၺ်းထိုင်ပၢႆးယူႇလီၵၼ်။ ယွၼ်ႉဝႃႈ လၢႆလၢႆပိုၼ်ႉတီႈၼႆႉ တေတိူဝ်းၵတ်းမႃးသေ ၾၢႆႇၼိုင်ႈၵေႃႈ ႁႂ်ႈမီးၾူၼ်မႃးပႃးၸွမ်း မိူဝ်ႈလဵဝ်ၼႆႉ ၾူၼ်ၼႆႉ တႄႇမႃးယဝ်ႉ ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ ၶႃႈ ၵမ်းၼႆႉ ႁဝ်းၶႃႈသမ်ႉ ဢွၼ်ၵၼ်မႃးလဵပ်ႈႁဵၼ်းတူၺ်းဢိတ်းၼိုင်ႈၶႃႈ။ ယေႃးၵႃႇတၢင်းပဵၼ် ဢၼ်တီႈတေၸၢင်ႈၸွမ်းမႃး ၶိင်ႇၶၢဝ်းၵတ်းၼႆႉ ပဵၼ်ဢီသင်ၼႆ ဢၼ်ၼႆႉတႄႉ ႁၼ်ထိုင်ဝႃႈ ပဵၼ်လွင်ႈယႂ်ႇတႄႉတႄႉ။ ၵွပ်ႈပိူဝ်ႈဝႃႈ မိူဝ်ႈလဵဝ်ၼႆႉ မီးၵူၼ်းပဵၼ်ၼမ်ယဝ်ႉၶႃႈၼႃႇ ဢမ်ႇဝႃႈတေပဵၼ်ပေႃႈထဝ်ႈမႄႈၵႄႇ လုၵ်ႈဢွၼ်ႇလဵၵ်ႉလႄႈ ၸိူဝ်းၼႆႉဢေႃႈ။ တၢင်းပဵၼ်ဢၼ်ၸၢင်ႈမႃးၶၢဝ်းၶိင်ႇၼႆႉ ၶေႃႈထီႉၼိုင်ႈၼႆႉ ပဵၼ်တၢင်းပဵၼ်ၵဵဝ်ႇၵပ်းလွင်ႈလူမ်းထူၺ်ႈၸႂ်ၼေႃႈ ပဵၼ်ဝတ်းပဵၼ်ဢၼ် မၢင်ၵေႃႉၵေႃႈပဵၼ်ဝတ်းယူဝ်းယူဝ်းၵူၺ်း မၢင်ၵေႃႉၵေႃႈပဵၼ်ၶႆႈဝတ်းယႂ်ႇ မၢင်ၵေႃႉၼႆႉပဵၼ်ထိုင်ၶၼ်ႈပွတ်ႇဢၵ်းသဵပ်ႇ ပွတ်ႇၵႆႈ လွတ်ႇလူမ်းဢၵ်းသဵပ်ႇ လႆႈၸိူဝ်းၼႆႉၼႆၶႃႈဢေႃႈ။ ၸိူင်ႉၼင်ႇဝႃႈ ၵႂႃႇမိူဝ်ႈၵႆႈၶႃႈၼေႃႈ လိူဝ်သေဝႃႈ ၾိင်ႈၾႃႉရႃႇသီႇ တိူဝ်းၵတ်းမႃးယဝ်ႉ ၾူၼ်ၼႆႉ မၼ်းၵေႃႈၸွမ်းမႃးယဝ်ႉၶႃႈၼႃႇ။ ပေႃးဝႃႈမိူင်းမူဝ်းၸိူဝ်းၼႆႉၼႆႉ ဢၼ်ၼႆႉၶဝ်ဢဝ်ၾူၼ် ၵွပ်ႈၼၼ် မိူဝ်ႈပီႈၼွင်ႉႁဝ်းၶႃႈ တေဢွၵ်ႇၵႂႃႇတၢင်းၼွၵ်ႈလႄႈ ၸိူဝ်းၼႆႉၶႃႈၼေႃႈ သႂ်ႇပၼ်ၽႃႈတူမ်းသူပ်းၼႆႉၵေႃႈ တေတိူဝ်းလီယူႇၼႆၶႃႈ။ ၵမ်းၼႆႉမႃးထႅင်ႈထီႉသွင်ၼႆႉ ဢၼ်ၼႆႉသမ်ႉပဵၼ်တၢင်းပဵၼ် ဢၼ်တိတ်းၸပ်းၵၼ်ၼႂ်းလုၵ်ႈဢွၼ်ႇၶႃႈ။ လုၵ်ႈဢွၼ်ႇမိူဝ်ႈလဵဝ်ၵေႃႈ ပဵၼ်ၵၼ်ၼမ်ၶႃႈၼႃႇ မၢင်တီႈမၢင်တီႈၼႆႉ ဢၼ်ၼႆႉၵေႃႈ မၼ်းတေပိူၼ်ႈႁွင်ႉဝႃႈၸိူင်ႉႁိုဝ်ၶႃႈၼႆႉ မၼ်းတေပဵၼ်ၸဵပ်းပဵၼ်ယဵၼ်းဢွၵ်ႇမႃးၸွမ်းၽႃႇတိၼ်ၽႃႇမိုဝ်း ၸွမ်းသူပ်းဝႃႈ ယဝ်ႉၵေႃႈ တွင်ႉၵႂႃႇလႆႈၸိူဝ်းၼႆႉၼႆၶႃႈဢေႃႈၼေႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈ တၢင်းပဵၼ်ဢၼ်ၵဵဝ်ႇၵပ်းလူၺ်ႈလွင်ႈ ပိူၼ်ႈႁွင်ႉဝႃႈ ၵႂၢမ်းထႆးၶဝ်ဝႃႈ แพ้ ၼႆၶႃႈၼေႃႈ။ ၵႂၢမ်းတႆးႁဝ်းၼႆႉ တေလႆႈဝႃႈၸိူင်ႉႁိုဝ် မိူၼ်ၸိူင်ႉၼင်ႇ မၢင်ၵေႃႉၼႆႉ ၾိင်ႈၾႃႉလႅၵ်ႈလၢႆႈ ၾူၼ်ဝႃႈႁင်ဝႃႈ ႁဵတ်းၸိူင်ႉၼႆၵေႃႈ ၼမ်မႃး ႁဵတ်းၸိူင်ႉၼႆသေလႄႈ တေႁဵတ်းႁႂ်ႈၵမ်းၵမ်းၶီႈၸၢမ် ၼမ်ႉမုၵ်ႈလႆ ပဵၼ်တုမ်ႇၶူမ်းၶူမ်းၶၼ်းၶၼ်း ၸွမ်းၼိူဝ်ႉၸွမ်းၼင် ၸိူဝ်းၼႆႉ ဢၼ်ၼႆႉၼႆႉ မၼ်းၵႆႉပဵၼ်တႄႉၶႃႈၼႃႇ။ ပေႃးဝႃႈထိုင်ႁွတ်ႈမႃး ၶိင်ႇၶၢဝ်းၼႆႉႁဵတ်းၼႆ မိူၼ်ၼင်ႇမၢင်ၵေႃႉလဵင်ႉၼွင်ႉမႃၼွင်ႉမႅဝ်းၼႆႉ တိူဝ်ႉၶူၼ်သတ်းႁဵဝ်ႇၵေႃႈ ဢဝ်ပဵၼ်ၶူမ်းၶူမ်း ၵႆႉၵႆႉပဵၼ်ႁွႆးလႅင် ပဵၼ်တုမ်ႇၵႂႃႇသဵင်ႈ ႁဵတ်းၸိူင်ႉၼႆၼေႃႈၶႃႈ။ ၵမ်းၼႆႉ ႁႂ်ႈမႃးထႅင်ႈတွၼ်ႈၼိုင်ႈ တၢင်းပဵၼ်ၵဵဝ်ႇၵပ်းလွင်ႈၽိဝ်ၼိူဝ်ႉၼင်ၼႆၼေႃႈ။ ၶိင်ႇၶၢဝ်းၵတ်းၼႆႉ ၽိဝ်ၼင်ၵေႃႈႁႅင်ႈၶူမ်း မၢင်ၵေႃႉၼႆႉ သူၼ်ႈတိၼ်တႅၵ်ႇလႄႈ ၸိူင်ႉၼႆၼေႃႈ။ မႃးထႅင်ႈတွၼ်ႈၼိုင်ႈၼႆၶႃႈဢေႃႈ။ ဢၼ်ၼႆႉသမ်ႉပဵၼ် ၼၢဝ် မၢင်ၵေႃႉၼႆႉ ထိုင်ၶၼ်ႈတီႈၼၢဝ်ၵႂႃႇၼႆၶႃႈၼေႃႈ။ ဢထိၵမၼ်းၼႆႉတႄႉၵေႃႈ ၽူႈဢႃႇယုယႂ်ႇ ဢမ်ႇၼၼ်ၵေႃႈ ၵူၼ်းတီႈဢၼ်ၸွႆႈထႅမ်တူဝ်ၸဝ်ႈၵဝ်ႇဢမ်ႇလႆႈ မၢင်ၵေႃႉ ဢၼ်ပိူၼ်ႈႁွင်ႉပဵၼ်ၵူၼ်းတီႈတုၵ်ႉၶိတႃႉၶႃႈၼေႃႈ။ တေၵႂႃႇဢဝ်ၽႃႈႁူမ်ႇၶၢင်ႈၵူၺ်းၵေႃႈဢမ်ႇၸၢင်ႈ တေၵႂႃႇဢဝ်သိူဝ်ႈၼႃႁၢင်ႈၵူၺ်းလႄႈ ၸိူဝ်းၼႆႉၵေႃႈဢမ်ႇၸၢင်ႈၼႆလႄႈ မၼ်းၵတ်းႁႅင်းၼႃႇ ႁဵတ်းၼႆၶႃႈဢေႃႈၼေႃႈ။ ၵွပ်ႈၼၼ်လႄႈ ၶိင်ႇၶၢဝ်းၵတ်းၼႆႉ ယႃႇလိုမ်းသႂ်ႇပၼ်သိူဝ်ႈၽႃႈသိူဝ်ႈၶူဝ်း ႁႂ်ႈမၼ်းဢုၼ်ႇ မိူဝ်ႈၼွၼ်းၵေႃႈႁူမ်ႇၽႃႈဢုၼ်ႇဢုၼ်ႇ ႁဵတ်းၼႆၼေႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၼႆ ယေႃးၵႃႇတၢင်းပဵၼ်ဢၼ်မႃးၸွမ်းဢႃႇႁႃႇရတၢင်းၵိၼ် တွင်ႉၵႂႃႇ တွင်ႉႁႄႈ တွင်ႉၶူၼ်ႉၶႆႈႁၢၵ်ႈ လႄႈၸိူဝ်းၼႆႉၼေႃႈ။ ႁဝ်းမႃးတူၺ်းလွၵ်းလၢႆးႁႄႉၵင်ႈမၼ်းၼႆၶႃႈ။ ၶေႃႈထီႉၼိုင်ႈၶႃႈ ႁဵတ်းႁႂ်ႈတူဝ်ၸဝ်ႈၵဝ်ႇဢုၼ်ႇယူႇတႃႇသေႇ သႂ်ႇသိူဝ်ႈၼႃ ႁႂ်ႈမၼ်းဢုၼ်ႇယူႇတႃႇသေႇ တီႈၼွၼ်းၵေႃႈႁႂ်ႈမၼ်းဢုၼ်ႇၶႃႈၼေႃႈ ႁႂ်ႈမီးၽႃႈႁူမ်ႇၶူဝ်းၼွၼ်း ၽႃႈႁူမ်ႇႁႄႉသင်ႁႄႉၼႆၶႃႈဢေႃႈ။ ယဝ်ႉလႄႈ ပေႃးပဵၼ်လႆႈၶႃႈၼေႃႈ ယႃႇပေပေႃးၵႆႉဢွၵ်ႇၵႂႃႇတၢင်းၼွၵ်ႈၼႃႇ ပေႃးဝႃႈမၼ်းၵတ်းႁႅင်း ႁဵတ်းၸိူင်ႉၼႆၶႃႈ။ ၵမ်းၼႆႉမႃးထႅင်ႈၶေႃႈထီႉသွင်ၼႆၶႃႈ လုမ်းလႃးတူၺ်းထိုင်လွင်ႈမူတ်းသႂ် ၵႆႉၵႆႉလၢင်ႉမိုဝ်းၶႃႈ ၵိၼ်ၶဝ်ႈမႆႈၽၵ်းမႆႈ ၵိၼ်ပၼ်ၼမ်ႉတီႈမၼ်းမူတ်းသႂ်ၶႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈ ပေႃးပဵၼ်လႆႈၼႆၶႃႈၼႃႇ ယႃႇပေပေႃးၵႂႃႇႁွပ်ႇၼွင်ႉမႃၼွင်ႉမႅဝ်းႁႅင်းၼႃႇ မၢင်ၵေႃႉၼႆႉ ဢမ်ႇမႅၼ်ႈတင်းၶူၼ်သတ်းၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ၸွမ်းႁေႃၸွမ်းႁိူၼ်းၵေႃႈ ႁဵတ်းႁႂ်ႈမၼ်းမူတ်းမူတ်းသႂ်သႂ်ၼေႃႈ ယႃႇပေႁႂ်ႈမၼ်းမီးၶီႈၾုၼ်ႇၼၼ်ႉၼႃႇ။ မၢင်ၵေႃႉၼႆႉ ပေႃးၺႃးၾူၼ်ၺႃးႁၢင်ႈလႄႈ ၸိူင်ႉၼႆၵေႃႈ ႁဵတ်းႁႂ်ႈပဵၼ်ဝတ်းၵႂႃႇ မိူၼ်ၼင်ႇဝႃႈ ထူၺ်ႈၸႂ် ၵျေႃႇႁႃႉ ဢမ်ႇၼၼ်ၵေႃႈ ဢၼ်ၶူၼ်ၼင်ၶူမ်းလႃႇ ႁၢင်ႈဝႃႈ ႁဵတ်းၼႆၼေႃႈ။ ဢၼ်ၶႂ်ႈဝႃႈ ၶေႃႈၼႆႉတႄႉၵေႃႈ ၶတ်းၸႂ်ႁဵတ်းလေႃႈမူတ်းသႂ် တီႈႁေႃတီႈႁိူၼ်း ပိုၼ်ႉတီႈတီႈႁဝ်းၶႃႈယူႇၼႆၶႃႈၼႃႇ။ ၵမ်းၼႆႉ မႃးထႅင်ႈတွၼ်ႈၼိုင်ႈသမ်ႉၼႆ ၵိၼ်ပၼ်ဢႃႇႁႃႇရတၢင်းၵိၼ်တီႈမီးၽွၼ်းလီၼေႃႈ ဢွၵ်ႇဢဵၼ်ဢွၵ်ႇႁႅင်း လိုဝ်ႈႁိူဝ်ႉပၼ်ႁႂ်ႈပဵင်းပေႃးၼႆၶႃႈဢေႃႈ။ ၶႃႈ လွၵ်းလၢႆးႁဵတ်းၵၢၼ်မၼ်းၼႆႉၵေႃႈ လမ်ႇလွင်ႈလႄႈလွင်ႈယႂ်ႇတႄႉတႄႉၼႆၶႃႈၼႃႇ။ ၼႂ်းတွၼ်ႈၼႆႉၶႃႈၼႃႇ ၶႃႈတေၶႂ်ႈယွၼ်းလၢတ်ႈၼႄတူဝ်ထူပ်းၶႃႈဢိတ်းၼိုင်ႈ။ မိူဝ်ႈၵူႈပွၵ်ႈၼႃႇ ပႃးၶၢဝ်သႂ်ႇမွၵ်ႇႁွမ်ၵေႃႉၼိုင်ႈ ပေႃးဝႃႈႁွတ်ႈထိုင်မႃးၶိင်ႇၶၢဝ်းၵတ်းၼႆ ၶႃႈတေပဵၼ်ဝတ်းတႃႇသေႇဢႃႇ ဢမ်ႇပဵၼ်ၼမ်ၵေႃႈပဵၼ်ႁႂ်ႈဢိတ်းၼိုင်ႈၼႆ မၼ်းတိုၼ်းဝႃႈပဵၼ်ၵူႈပီၼႆၶႃႈၼေႃႈ။ ၵူၺ်းၵႃႈဝႃႈ ၶၢဝ်းတၢင်းမွၵ်ႈ 5-6 ပီၸိူင်ႉၼႆမႃးယဝ်ႉၼေႃႈ ၶႃႈႁဝ်းၼႆႉၵေႃႈ ၶတ်းၸႂ် လုမ်းလႃးတူၺ်းထိုင်ပၢႆးယူႇလီ မိူၼ်ၸိူင်ႉၼင်ႇ ပေႃးဝႃႈထိုင်ၶိင်ႇၶၢဝ်းၵတ်းၵေႃႈ သႂ်ႇပၼ်သိူဝ်ႈၼႃ ၵူၼ်ႈၼႃ ႁႂ်ႈမၼ်းဢုၼ်ႇယူႇတႃႇသေႇ ႁဵတ်းၸိူင်ႉၼႆ ႁဵတ်းၸိူင်ႉၼင်ႇဢၼ်မေႃယႃၶဝ်လၢတ်ႈ ၸိူင်ႉၼင်ႇတီႈႁဝ်းၶႃႈထွမ်ႇၵႂႃႇၼႆႉဝႃႈ ၵႆႉၵႆႉၵိၼ်ၼမ်ႉ မိူၼ်ၸိူင်ႉဝႃႈၵိၼ်ၼမ်ႉၽိုင်ႈ ၼမ်ႉမၢၵ်ႇၽႃႈ ႁဵတ်းၼႆၼေႃႈ။ ႁႅဝ်လႄႈ ထႅင်ႈတွၼ်ႈၼိုင်ႈၵေႃႈ ၵိၼ်ပၼ်ဢႃႇႁႃႇရတီႈမီးၽွၼ်းလီ ဢၼ်ၼႆႉလမ်ႇလွင်ႈတႄႉတႄႉၶႃႈၼႃႇ။ ဢႃႇႁႃႇရတၢင်းၵိၼ်တီႈမီးၽွၼ်းလီ ဢၼ်ဝႃႈၼႆႉ မၼ်းၵေႃႈဢမ်ႇၸႂ်ႈလႄႈဝႃႈ လူဝ်ႇလႆႈသဵင်ႈငိုၼ်းဢီႈသင်လူင်လၢင်ၼမ်ၼမ်ၼေႃႈ။ မိူၼ်ၸိူင်ႉၼင်ႇဝႃႈ ၵိၼ်ၽၵ်းၵႅင် ၵိၼ်ၶဝ်ႈ ၵိၼ်ၽၵ်း ၵိၼ်မၢၵ်ႇမႆႉ လိုဝ်ႈႁိူဝ်ႉပၼ်ႁႂ်ႈပဵင်းပေႃးၼႆၼေႃႈ။ ၵိၼ်ပၼ်မၢၵ်ႇမႆႉတီႈမၼ်းမီးဝီႇတႃႇမိၼ်ႇသီႇၽွင်ႈ ႁဵတ်းၸိူင်ႉၼႆ မိူၼ်ၸိူင်ႉဝႃႈ မၢၵ်ႇၸွၵ်းႁႃႉ ယဝ်ႉၵေႃႈတေမီးမၢၵ်ႇႁၢင်ႈၽွင်ႈၼႆႉ မၢၵ်ႇမႆႉ မၢၵ်ႇတွၵ်ႇ မၢၵ်ႇၶၢမ် မၢၵ်ႇဢႅပ်ႉပိူဝ်ႇၼႆၸိူင်ႉၼႆ မၼ်းၵေႃႈႁဵတ်းႁႂ်ႈဢမ်ႇပဵၼ်တႄႉၶႃႈၼႃႇ။ ၵူႈၵေႃႉ လင်လင်မႃးၼႆႉၵေႃႈ ၵႆႉၵႆႉၵိၼ်ဝီႇတႃႇမိၼ်ႇသီႇ။ ဝီႇတႃႇမိၼ်ႇသီႇၼႆႉ ႁဝ်းၵေႃႈဢမ်ႇတၢပ်ႈလူဝ်ႇၵႂႃႇသိုဝ်ႉ မိူၼ်ၸိူင်ႉဝႃႈ ႁႂ်ႈမၼ်းသဵင်ႈငိုၼ်းယႂ်ႇငိုၼ်းလူင်ၶႃႈၼေႃႈ။ ၵိၼ်ပၼ်မၢၵ်ႇၽႃႈ ၵိၼ်ပၼ်မၢၵ်ႇၸွၵ်းလႄႈ ၸိူင်ႉၼႆ မၼ်းၵေႃႈလႆႈဝီႇတႃႇမိၼ်ႇသီႇယဝ်ႉၼႆၶႃႈၼေႃႈ။ ပေႃးဝႃႈႁႅင်းၵမ်ႉထၢၼ်ႈတူဝ်ႁဝ်းၶႃႈလီၼႆ မၼ်းၵေႃႈတေႁဵတ်းႁႂ်ႈႁဝ်းၶႃႈၼၼ်ႉ ဢမ်ႇပဵၼ်ဝတ်းပဵၼ်ဢၼ်လႆႈငၢႆႈၼႆၼေႃႈ။ တၢင်းပဵၼ်ဝတ်းပဵၼ်ဢၼ်ၼႆႉ ပေႃးတူၺ်းတႄႉၵေႃႈ မိူၼ်ႁၢင်ႈဝႃႈ မၼ်းဢမ်ႇၸႂ်ႈလွင်ႈယႂ်ႇၼေႃႈ။ ၵူၺ်းၵႃႈ ၵူၼ်းတီႈဢၼ်ပဵၼ်ၼၼ်ႉၼႃႇ ၶၢၼ်ၸႂ်ၼႃႇၼႆၶႃႈၼေႃႈ။ ပေႃးဝႃႈဢႆၼႆၵေႃႈ ၵမ်းၵမ်းဢႆယူႇတိၵ်းတိၵ်း ယဝ်ႉပဵၼ်ဝတ်းပဵၼ်ၼမ်ႉမုၵ်ႈၼမ်ႉႁၢင်ႈၼႆၸိူင်ႉၼႆၼေႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ သင်ႁၼ်ထိုင်ဝႃႈမီးၽွၼ်းလီၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇၼမ်ၼမ်သေၵမ်းၼႆၶႃႈ။ တႃႇႁဝ်းၶႃႈတေယူႇလီၵိၼ်ဝၢၼ်ဢၼ်ဝႃႈၼၼ်ႉ ထီႉၼိုင်ႈၼႆႉ ႁဝ်းၶႃႈလူဝ်ႇလႆႈသႂ်ႇၸႂ်လုမ်းလႃး တူၺ်းထိုင်ပၢႆးယူႇလီႁဝ်းၼႆၶႃႈၼေႃႈ။ မႂ်ႇသုင်ၶႃႈ။